สวัสดีค่ะ ยินดีต้อนรับสู่ช่อง ภูมิฟ้าใส Channel นะคะ ขอบคุณค่ะ မႂ်ႇသုင်ၶႃႈ မိူဝ်ႈၼႆႉႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ထႅင်ႈၶႃႈ။ မႃး ပွၵ်ႈၵွၼ်ႇလုၵ်ႈ ပွၵ်ႈၵွၼ်ႇ မႃး ดึก ดึก ဢဝ် ดึก ထၢမ် ပေႃႈ ดึก တွင်ႈ ထၢမ်ပေႃႈလုၵ်ႈဢၼ်ၼႆႉ ႁဵၼ်းမႃးၼႃႇ။ တႄႉ ပေႃႈဢၢႆႈႁဵတ်းမႂ်ႇမႂ်ႇတွၼ်ႈၼၼ်ႉ။ မိူဝ်ႈဝႃးႁဝ်းသွၼ် ၵ ဢိ ၼ ၽႅတ်ႈ ၵိၼ်။ ၵ ဢိ ၼ ၽႅတ်ႈ ၵိၼ်။ ဢိ ယဝ်ႉၵေႃႈ ဢေ၊ ဢေ ယဝ်ႉၵေႃႈ ဢႄ၊ ဢႄ ယဝ်ႉၵေႃႈ ဢေႃ၊ ဢွမ်၊ ဢွမ်၊ ဢွၼ်၊ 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 ဢုၼ်၊ ဢုၼ်၊ ဢူၼ်၊ ဢူၼ်၊ ဢုၼ်၊ ဢုၼ်၊ ဢိူၼ်၊ ဢိူၼ်။ ႁဝ်းမႃးပဵၼ်လမ်းတပ်ႉၼႆႉ မၼ်းၸမီး เป่า ใช่ไหม ဢႃ ဢႃ ใช่ไหม ဢႃ ဢႃ ဢီ ที่เป็นสระอะ ที่เป็นสระที่เราจะใส่อะ ဢီ ဢူ สระที่เราจะใส่ ဢီ ဢူ ဢႃႇ เตรียมมาแล้ว ၵမ်းၼႆႉသႃႇ เตรียมเนี่ย เดี๋ยวยาว ၵ ဢေ ၼ ၽႅတ်ႈ ၵဵၼ်။ ၵ ဢေ ၼ ၽႅတ်ႈ ၵဵၼ်။ ပေႃးပဵၼ်ၽႃႇသႃႇထႆးၵေႃႈ ၵ ဢေ ၼေႃ ၵဵၼ်။ ၸမ်ႈမႃး ၼႃႇ ၵ ဢေ ၼ ၽႅတ်ႈ ၵဵၼ်။ ၵ ဢေ ၼ ၽႅတ်ႈ ယၵ်း ၵဵၼ်ႇ။ ၵ ဢေ ၼ ၽႅတ်ႈ ယၵ်း ၵဵၼ်ႇ။ ဢူဝ်ႇၶေႇ။ ၵ ဢေ ၼ ၽႅတ်ႈ ယၵ်းၸမ်ႈ ၵဵၼ်ႈ။ ၵ ဢေ ၼ ၽႅတ်ႈ ယၵ်းၸမ်ႈ ၵဵၼ်ႈ။ ယဝ်ႉဢႃႈ။ ယဝ်ႉ။ ၵ ဢေ ၼ ၽႅတ်ႈ ၸမ်ႈၼႃႈ ၵဵၼ်ႈ။ ၵ ဢေ ၼ ၽႅတ်ႈ ၸမ်ႈၼႃႈ ၵဵၼ်ႈ။ ဢူဝ်ႇၶေႇ။ ၵ ဢေ ၼ ၽႅတ်ႈ ၸမ်ႈတႂ်ႈ ၵဵၼ်ႈ။ ၵ ဢေ ၼ ၽႅတ်ႈ ၸမ်ႈတႂ်ႈ ၵဵၼ်ႈ။ ဢူဝ်ႇၶေႇ။ ၵ ဢေ ၼ ၽႅတ်ႈ ယၵ်းၶိုၼ်ႈ ၵဵၼ်ႈ။ ၵ ဢေ ၼ ၽႅတ်ႈ ယၵ်းၶိုၼ်ႈ ၵဵၼ်ႈ။ ဢူဝ်ႇၶေႇ။ แคบ มันใหญ่เกินไป ใหญ่มากเลย แถมแคบก็ไม่แคบด้วย โอ้ อันนี้ก็เล็กเกินไปหรือเปล่าพ่อ ไม่เล็ก โอ้ เบี้ยวด้วย นี่เบี้ยวเนี่ย ไม่ อ่ะ หมายถึง ซะ เป่า ยักษ์ ยักษ์ จำ จำนา ไม่รอเลย เอ๊ะ แต่ โอเค ၼႆႉ ယဝ်ႉဢႃႈ။ ယဝ်ႉ။ ဢႃႈ ၵမ်းၼႆႉ ဢႃႈ ဢေ ၼႃႈၽႅတ်ႈ ဢဵၼ်။ ဢႃႈ ဢေ ၼႃႈၽႅတ်ႈ ဢဵၼ်။ ဢႃႈ ဢေ ၼႃႈၽႅတ်ႈ ယၵ်း ဢဵၼ်ႇ။ ဢႃႈ ဢေ ၼႃႈၽႅတ်ႈ ယၵ်း ဢဵၼ်ႇ။ ဢူဝ်ႇၶေႇ။ ဢႃႈ ဢေ ၼႃႈၽႅတ်ႈ ယၵ်းၸမ်ႈ ဢဵၼ်ႈ။ ဢႃႈ ဢေ ၼႃႈၽႅတ်ႈ ယၵ်းၸမ်ႈ ဢဵၼ်ႈ။ ဢူဝ်ႈ တွင်ႈၵၢၼ်ယၢင်ႇၶဝ်။ ယိုဝ်း။ ၶဵၼ်တိၵ်းၶိုၼ်းပွႆး။ ယၵ်းၸမ်ႈ ဢဵၼ်ႈ ယဝ်ႉႁႃႉ။ ယင်း။ ဢႃႈ ဢေ ၼႃႈၽႅတ်ႈ ၸမ်ႈၼႃႈ ဢဵၼ်။ ဢႃႈ ဢေ ၼႃႈၽႅတ်ႈ ၸမ်ႈၼႃႈ ဢဵၼ်။ ဢူဝ်ႇၶေႇ။ ဢႃႈ ဢေ ၼႃႈၽႅတ်ႈ ၸမ်ႈတႂ်ႈ ဢဵၼ်ႈ။ ဢႃႈ ဢေ ၼႃႈၽႅတ်ႈ ၸမ်ႈတႂ်ႈ ဢဵၼ်ႈ။ ဢူဝ်ႇၶေႇ။ ဢႃႈ ဢေ ၼႃႈၽႅတ်ႈ ယၵ်းၶိုၼ်ႈ ဢဵၼ်။ ဢႃႈ ဢေ ၼႃႈၽႅတ်ႈ ယၵ်းၶိုၼ်ႈ ဢဵၼ်။ မၼ်း ทำไม เป่า เสียง นะ เบาๆ ဢႃႈ ၼႃႇ။ เราไม่ต้องเถียง ဢီႈ ၼႃႇ ဢဵၼ် ၼႃႇ ဢႅၼ် ၼႃႇ ဢွမ် ဢူႈ ဢိူဝ်ႈ ၼေႃႈ။ ၼႃႇ။ ที่เรา อันนี้ จะ อันนี้เฮาယဝ်ႉ မိူဝ်ႈလဵဝ် เฮามาถึงที่นี่ แล้ว แต่မႃႉၽႅၼ်ႈၼႆႉ เฮาယဝ်ႉหมดอะ เหลืออีก เนี่ย หนึ่ง မိူဝ်ႈလဵဝ် เฮามาถึงตรงนี้ ตอนนี้เราเหลืออีก หนึ่ง สอง สาม สี่ ห้า หก เหลือหกตัว。 ၼႃႈၽႅၼ်ႈၼႃႇ ဢႃႈ ဢဝ်ဝႃႈ။ อีกหน้า นี่ อีก ဢဝ်ၼႆႉ သႂ်ႇၼႆႉ လူဝ်ႇယဝ်ႉၼႆႉ ဢႃႈ ဝႃႈ ၵ ဢေ ၼႃႈၽႅတ်ႈ ၵဵၼ် ဝႃႈလႄႈ။ ၵ ဢေ ၼႃႈၽႅတ်ႈ ၵဵၼ်၊ ၵ ဢေ ၼႃႈၽႅတ်ႈ ယၵ်း ၵဵင်ႇ၊ ၵ ဢေ ၼႃႈၽႅတ်ႈ ယၵ်းၸမ်ႈ ၵဵင်ႈ၊ ၵ ဢေ ၼႃႈၽႅတ်ႈ ၸမ်ႈၼႃႈ ၵဵင်း၊ ၵ ဢေ ၼႃႈၽႅတ်ႈ ၸမ်ႈတႂ်ႈ ၵဵမ်ႈ၊ ၵ ဢေ ၼႃႈၽႅတ်ႈ ယၵ်းၶိုၼ်ႈ ၵဵင်ႊ။ ၵဵၼ် ၵဵင်ႇ ၵဵၼ် ၵဵင်း ၵဵင်ႈ ၵဵင်ႊ။ ၶ။ ၶ ဢေ ၼႃႈၽႅတ်ႈ ၶဵၼ်၊ ၶ ဢေ ၼႃႈၽႅတ်ႈ ယၵ်း ၶဵင်ႇ၊ ၶ ဢေ ၼႃႈၽႅတ်ႈ ယၵ်းၸမ်ႈ ၶဵင်ႈ၊ ၶ ဢေ ၼႃႈၽႅတ်ႈ ၸမ်ႈၼႃႈ ၶဵင်း၊ ၶ ဢေ ၼႃႈၽႅတ်ႈ ၸမ်ႈတႂ်ႈ ၶဵမ်ႈ၊ ၶ ဢေ ၼႃႈၽႅတ်ႈ ယၵ်းၶိုၼ်ႈ ၶဵင်ႊ။ ၶဵၼ် ၶဵင်ႇ ၶဵၼ် ၶဵင်း ၶဵင်ႈ ၶဵင်ႊ။ င။ င ဢေ ၼႃႈၽႅတ်ႈ ငဵင်၊ င ဢေ ၼႃႈၽႅတ်ႈ ယၵ်း ငဵင်ႇ၊ င ဢေ ၼႃႈၽႅတ်ႈ ယၵ်းၸမ်ႈ ငဵင်ႈ၊ င ဢေ ၼႃႈၽႅတ်ႈ ၸမ်ႈၼႃႈ ငဵင်း၊ င ဢေ ၼႃႈၽႅတ်ႈ ၸမ်ႈတႂ်ႈ ငဵမ်ႈ၊ င ဢေ ၼႃႈၽႅတ်ႈ ယၵ်းၶိုၼ်ႈ ငဵင်ႊ။ ငဵင် ငဵင်ႇ ငဵင် ငဵင်း ငဵင်ႈ ငဵင်ႊ။ ၸ။ ၸ ဢေ ၼႃႈၽႅတ်ႈ ၸဵင်၊ ၸ ဢေ ၼႃႈၽႅတ်ႈ ယၵ်း ၸဵင်ႇ၊ ၸ ဢေ ၼႃႈၽႅတ်ႈ ယၵ်းၸမ်ႈ ၸဵင်ႈ၊ ၸ ဢေ ၼႃႈၽႅတ်ႈ ၸမ်ႈၼႃႈ ၸဵင်း၊ ၸ ဢေ ၼႃႈၽႅတ်ႈ ၸမ်ႈတႂ်ႈ ၸဵင်ႉ၊ ၸ ဢေ ၼႃႈၽႅတ်ႈ ယၵ်းၶိုၼ်ႈ ၸဵင်ႊ။ ၸဵင် ၸဵင်ႇ ၸဵင် ၸဵင်း ၸဵင်ႈ ၸဵင်ႊ။ သ။ သ ဢေ ၼႃႈၽႅတ်ႈ သဵင်၊ သ ဢေ ၼႃႈၽႅတ်ႈ ယၵ်း သဵင်ႇ၊ သ ဢေ ၼႃႈၽႅတ်ႈ ယၵ်းၸမ်ႈ သဵင်ႈ၊ သ ဢေ ၼႃႈၽႅတ်ႈ ၸမ်ႈၼႃႈ သဵင်း၊ သ ဢေ ၼႃႈၽႅတ်ႈ ၸမ်ႈတႂ်ႈ သဵင်ႈ၊ သ ဢေ ၼႃႈၽႅတ်ႈ ယၵ်းၶိုၼ်ႈ သဵင်ႊ။ သဵင် သဵင်ႇ သဵင် သဵင်း သဵင်ႈ သဵင်ႊ။ ၺ။ ၺ ဢေ ၼႃႈၽႅတ်ႈ ၺဵင်၊ ၺ ဢေ ၼႃႈၽႅတ်ႈ ယၵ်း ၺဵင်ႇ၊ ၺ ဢေ ၼႃႈၽႅတ်ႈ ယၵ်းၸမ်ႈ ၺဵင်ႈ၊ ၺ ဢေ ၼႃႈၽႅတ်ႈ ၸမ်ႈၼႃႈ ၺဵင်း၊ ၺ ဢေ ၼႃႈၽႅတ်ႈ ၸမ်ႈတႂ်ႈ ၺဵင်ႉ၊ ၺ ဢေ ၼႃႈၽႅတ်ႈ ယၵ်းၶိုၼ်ႈ ၺဵင်ႊ။ ၺဵင် ၺဵင်ႇ ၺဵင် ၺဵင်း ၺဵင်ႈ ၺဵင်ႊ။ တ။ တ ဢေ ၼႃႈၽႅတ်ႈ တဵင်၊ တ ဢေ ၼႃႈၽႅတ်ႈ ယၵ်း တဵင်ႇ၊ တ ဢေ ၼႃႈၽႅတ်ႈ ယၵ်းၸမ်ႈ တဵင်ႈ၊ တ ဢေ ၼႃႈၽႅတ်ႈ ၸမ်ႈၼႃႈ တဵင်း၊ တ ဢေ ၼႃႈၽႅတ်ႈ ၸမ်ႈတႂ်ႈ တဵင်ႉ၊ တ ဢေ ၼႃႈၽႅတ်ႈ ယၵ်းၶိုၼ်ႈ တဵင်ႊ။ တဵင် တဵင်ႇ တဵင် တဵင်း တဵင်ႈ တဵင်ႊ။ ထ။ ထ ဢေ ၼႃႈၽႅတ်ႈ ထဵင်၊ ထ ဢေ ၼႃႈၽႅတ်ႈ ယၵ်း ထဵင်ႇ၊ ထ ဢေ ၼႃႈၽႅတ်ႈ ယၵ်းၸမ်ႈ ထဵင်ႈ၊ ထ ဢေ ၼႃႈၽႅတ်ႈ ၸမ်ႈၼႃႈ ထဵင်း၊ ထ ဢေ ၼႃႈၽႅတ်ႈ ၸမ်ႈတႂ်ႈ ထဵင်ႉ၊ ထ ဢေ ၼႃႈၽႅတ်ႈ ယၵ်းၶိုၼ်ႈ ထဵင်ႊ။ ထဵင် ထဵင်ႇ ထဵင် ထဵင်း ထဵင်ႈ ထဵင်ႊ။ ၼ။ ၼ ဢေ ၼႃႈၽႅတ်ႈ ၼဵင်၊ ၼ ဢေ ၼႃႈၽႅတ်ႈ ယၵ်း ၼဵင်ႇ၊ ၼ ဢေ ၼႃႈၽႅတ်ႈ ယၵ်းၸမ်ႈ ၼဵင်ႈ၊ ၼ ဢေ ၼႃႈၽႅတ်ႈ ၸမ်ႈၼႃႈ ၼဵင်း၊ ၼ ဢေ ၼႃႈၽႅတ်ႈ ၸမ်ႈတႂ်ႈ ထဵင်ႉ၊ ၼ ဢေ ၼႃႈၽႅတ်ႈ ယၵ်းၶိုၼ်ႈ ၼဵင်ႊ။ ၼဵင် ၼဵင်ႇ ၼဵင် ၼဵင်း ၼဵင်ႈ ၼဵင်ႊ။ တ ထ ၼ ပ။ ပ ဢေ ၼႃႈၽႅတ်ႈ ပဵင်၊ ပ ဢေ ၼႃႈၽႅတ်ႈ ယၵ်း ပဵင်ႇ၊ ပ ဢေ ၼႃႈၽႅတ်ႈ ယၵ်းၸမ်ႈ ပဵင်ႈ၊ ပ ဢေ ၼႃႈၽႅတ်ႈ ၸမ်ႈၼႃႈ ပဵင်း၊ ပ ဢေ ၼႃႈၽႅတ်ႈ ၸမ်ႈတႂ်ႈ ပဵင်ႉ၊ ပ ဢေ ၼႃႈၽႅတ်ႈ ယၵ်းၶိုၼ်ႈ ပဵင်ႊ။ ပဵင် ပဵင်ႇ ပဵင် ပဵင်း ပဵင်ႈ ပဵင်ႊ။ ၽ။ ၽ ဢေ ၼႃႈၽႅတ်ႈ ၽဵင်၊ ၽ ဢေ ၼႃႈၽႅတ်ႈ ယၵ်း ၽဵင်ႇ၊ ၽ ဢေ ၼႃႈၽႅတ်ႈ ယၵ်းၸမ်ႈ ၽဵင်ႈ၊ ၽ ဢေ ၼႃႈၽႅတ်ႈ ၸမ်ႈၼႃႈ ၽဵင်း၊ ၽ ဢေ ၼႃႈၽႅတ်ႈ ၸမ်ႈတႂ်ႈ ၽဵင်ႉ၊ ၽ ဢေ ၼႃႈၽႅတ်ႈ ယၵ်းၶိုၼ်ႈ ၽဵင်ႊ။ ၽဵင် ၽဵင်ႇ ၽဵင် ၽဵင်း ၽဵင်ႈ ၽဵင်ႊ။ မ။ မ ဢေ ၼႃႈၽႅတ်ႈ မဵင်၊ မ ဢေ ၼႃႈၽႅတ်ႈ ယၵ်း မဵင်ႇ၊ မ ဢေ ၼႃႈၽႅတ်ႈ ယၵ်းၸမ်ႈ မဵင်ႈ၊ မ ဢေ ၼႃႈၽႅတ်ႈ ၸမ်ႈၼႃႈ မဵင်း၊ မ ဢေ ၼႃႈၽႅတ်ႈ ၸမ်ႈတႂ်ႈ မဵင်ႉ၊ မ ဢေ ၼႃႈၽႅတ်ႈ ယၵ်းၶိုၼ်ႈ မဵင်ႊ။ မဵင် မဵင်ႇ မဵင် မဵင်း မဵင်ႈ။ ယ။ อย่าบอก อันนี้มันก็ค้างเหมือนเดิม เดี๋ยว ယ ဢေ ၼႃႈၽႅတ်ႈ ယဵင်၊ ယ ဢေ ၼႃႈၽႅတ်ႈ ယၵ်း ယဵင်ႇ၊ ယ ဢေ ၼႃႈၽႅတ်ႈ ယၵ်းၸမ်ႈ ယဵင်ႈ၊ ယ ဢေ ၼႃႈၽႅတ်ႈ ၸမ်ႈၼႃႈ ယဵင်း၊ ယ ဢေ ၼႃႈၽႅတ်ႈ ၸမ်ႈတႂ်ႈ ယဵင်ႉ၊ ယ ဢေ ၼႃႈၽႅတ်ႈ ယၵ်းၶိုၼ်ႈ ယဵင်ႊ။ ယဵင် ယဵင်ႇ ယဵင် ယဵင်း ယဵင်ႈ ယဵင်ႊ။ ရ။ ရ ဢေ ၼႃႈၽႅတ်ႈ ရဵင်၊ ရ ဢေ ၼႃႈၽႅတ်ႈ ယၵ်း ရဵင်ႇ၊ ရ ဢေ ၼႃႈၽႅတ်ႈ ယၵ်းၸမ်ႈ ရဵင်ႈ၊ ရ ဢေ ၼႃႈၽႅတ်ႈ ၸမ်ႈၼႃႈ ရဵင်း၊ ရ ဢေ ၼႃႈၽႅတ်ႈ ၸမ်ႈတႂ်ႈ ရဵင်ႉ၊ ရ ဢေ ၼႃႈၽႅတ်ႈ ယၵ်းၶိုၼ်ႈ ရဵင်ႊ။ ရဵင် ရဵင်ႇ ရဵင် ရဵင်း ရဵင်ႈ ရဵင်ႊ။ လ။ လ ဢေ ၼႃႈၽႅတ်ႈ လဵင်၊ လ ဢေ ၼႃႈၽႅတ်ႈ ယၵ်း လဵင်ႇ၊ လ ဢေ ၼႃႈၽႅတ်ႈ ယၵ်းၸမ်ႈ လဵင်ႈ၊ လ ဢေ ၼႃႈၽႅတ်ႈ ၸမ်ႈၼႃႈ လဵင်ႉ၊ လ ဢေ ၼႃႈၽႅတ်ႈ ၸမ်ႈတႂ်ႈ လဵင်ႉ၊ လ ဢေ ၼႃႈၽႅတ်ႈ ယၵ်းၶိုၼ်ႈ လဵင်ႊ။ လဵင် လဵင်ႇ လဵင် လဵင်း လဵင်ႈ လဵင်ႊ။ ဝ။ ဝ ဢေ ၼႃႈၽႅတ်ႈ ဝဵင်၊ ဝ ဢေ ၼႃႈၽႅတ်ႈ ယၵ်း ဝဵင်ႇ၊ ဝ ဢေ ၼႃႈၽႅတ်ႈ ယၵ်းၸမ်ႈ ဝဵင်ႈ၊ ဝ ဢေ ၼႃႈၽႅတ်ႈ ၸမ်ႈၼႃႈ ဝဵင်း၊ ဝ ဢေ ၼႃႈၽႅတ်ႈ ၸမ်ႈတႂ်ႈ ဝဵင်ႉ၊ ဝ ဢေ ၼႃႈၽႅတ်ႈ ယၵ်းၶိုၼ်ႈ ဝဵင်ႊ။ ဝဵင် ဝဵင်ႇ ဝဵင် ဝဵင်း ဝဵင်ႈ ဝဵင်ႊ။ ႁ ဢေ ၼႃႈၽႅတ်ႈ ႁဵင်၊ ႁ ဢေ ၼႃႈၽႅတ်ႈ ယၵ်း ႁဵင်ႇ၊ ႁ ဢေ ၼႃႈၽႅတ်ႈ ယၵ်းၸမ်ႈ ႁဵင်ႈ၊ ႁ ဢေ ၼႃႈၽႅတ်ႈ ၸမ်ႈၼႃႈ ႁဵင်း၊ ႁ ဢေ ၼႃႈၽႅတ်ႈ ၸမ်ႈတႂ်ႈ ႁဵင်ႉ၊ ႁ ဢေ ၼႃႈၽႅတ်ႈ ယၵ်းၶိုၼ်ႈ ႁဵင်ႊ။ ႁဵင် ႁဵင်ႇ ႁဵင် ႁဵင်း ႁဵင်ႈ ႁဵင်ႊ။ ဢ ဢေ ၼႃႈၽႅတ်ႈ ဢဵင်၊ ဢ ဢေ ၼႃႈၽႅတ်ႈ ယၵ်း ဢဵင်ႇ၊ ဢ ဢေ ၼႃႈၽႅတ်ႈ ယၵ်းၸမ်ႈ ဢဵင်ႈ၊ ဢ ဢေ ၼႃႈၽႅတ်ႈ ၸမ်ႈၼႃႈ ဢဵင်း၊ ဢ ဢေ ၼႃႈၽႅတ်ႈ ၸမ်ႈတႂ်ႈ ဢဵင်ႉ၊ ဢ ဢေ ၼႃႈၽႅတ်ႈ ယၵ်းၶိုၼ်ႈ ဢဵင်ႊ။ ဢဵင် ဢဵင်ႇ ဢဵင် ဢဵင်း ဢဵင်ႈ ဢဵင်ႊ။ ဢူဝ်ႇၶေႇ။ ၵမ်းၼႆႉ တႅမ်ႈတူဝ် တႅမ်ႈတွၼ်ႈၽိုၵ်းလူင်။ ဢၼ်ၼႆႉႁဝ်းမေႃယဝ်ႉၼေႃႈ။ လုၵ်ႈတႅမ်ႈထိုင်ဝႆႉယဝ်ႉ။ ထိုင်ၼႄႈၼွၼ်းပေႃႈ။ လုၵ်ႈတႅမ်ႈဢွၵ်ႇထိုင်ၼႆႉ။ ตอนนั้นเหรอ ตอนนี้อาจจะถึงตรงนี้เลย เอ็น ก็เป็นได้ ဢဵၼ်ႇ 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 ဢဵၼ်ႇ။ ၼႆႉ ဢႃႈ မႃး။ โอ้ เขียนไม่สวยเลยอะ สวย สวย ทำไมจะไม่สวย สวย ၼႆႉ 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 ဢႃႈ ตรงนี้มันยาวไปหน่อย မၼ်းတွင်ႈ ဢဵၼ်တဵၼ်ႈၼႃႇ တႅမ်ႈမႃး။ ဢဵၼ်တဵၼ်ႈ။ ၸမ်ႈမူႇ။ อะไรนะ ဢဵၼ်တဵၼ်ႈ။ ดูก่อน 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 ดูไม่เชื่อผม ดูไม่เชื่อ ดูไม่เชื่อ เชื่อฮะ ดูไม่เชื่อ ไม่เชื่อ ၽႆးတဵၼ်ႈ။ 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 ၽႆးတဵၼ်ႈ ၸွင်ႇႁူႉၸၵ်းၽႆးတဵၼ်ႈ။ ไม่ တဵၼ်ႈၶႆႇၼၼ်ႉလႄႈ ၽႆးတဵၼ်ႈၵေႃႈ။ ၽႆး။ ၽႆးတဵၼ်ႈ ယဵၼ်းပဵၼ် ၶဵၼ်လဵၼ်း။ ၽႆး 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 ၽႆး။ တဵၼ်ႈ။ တဵၼ်ႈ။ တဵၼ်ႈ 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 တဵၼ်ႈ။ ယဵၼ်းပဵၼ်။ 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 ယဵၼ်း ယဵၼ်းႁႃႉ။ ယဵၼ်းပဵၼ်။ ယဵၼ်း။ ယဵၼ်း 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 ယဵၼ်း။ ပဵၼ်။ ပဵၼ်။ ယဵၼ်းပဵၼ်။ ယဵၼ်းပဵၼ်။ ပဵၼ်။ ယဵၼ်းပဵၼ်။ ယဵၼ်းပဵၼ်။ ႁဵၼ်လဵၼ်း။ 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 อะไรนะ ႁဵၼ်။ ႁဵၼ်။ ႁဵၼ်ၼႃႇ။ ႁဵၼ်။ แมวเนี่ย ถ้ามันใหญ่ อายุมันใหญ่เกินอ่ะ เห็น มันจะหนีเข้าในป่า หนีเข้าในป่าแล้วก็ไปเป็นเห็นไปเลย เห็นอะไร เห็นก็คือ แมวเนี่ยแหละ แมวป่านั่นแหละ แมวป่าแล้วก็มันหนีเข้าป่าเลย มันไปเป็นเห็นไปเลย เห็น เห็นเลี้ยน เห็น เออ เออ เห็นเลี้ยน เลี้ยน เลี้ยนกว่ามันลายนะ เห็น เห็นเลี้ยน เห็นลายนะ เลี้ยน เห็นเลี้ยน เห็นเลี้ยน ไม่รู้มันจะเกิดขึ้นกับแมวเราหรือเปล่า อะไร อะไร เลี้ยง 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 เลี้ยน เห็นเลี้ยน อันนี้เราต้องบอกว่าเลี้ยง หลายเส้น หลายเส้น หลาย สระหยัง สระอาย ใช่ หลาย เส้น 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 หลายเส้น หลายเส้น แหล่เล่น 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 ไปเที่ยวกันเล่นๆ นะ ขอลูกเขียนเขาได้ไหม เออ เออ อะไร แหล่ แหล่เล่น แหล่ แหล่ แหล่เล่น เล่น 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 โอเค อ้าว ไปอยู่กับจุกตั้งคังป้อนะ อันนี้ จิ จำได้อยู่ จุกตั้งคังป้อนะ ไผเตียน ไผเตียน เยียนเปียน เยียนเปียน เห็นเลี้ยน เห็นเลี้ยน หลายเส้น หลายเส้น แหล่เล่น แหล่เล่น ไผเตียน ว่าสามรอบ ไผเตียน ไผเตียน เยียนเปียน เยียนเปียน เห็นเลี้ยน เห็นเลี้ยน หลายเส้น หลายเส้น แหล่เล่น แหล่เล่น ไผเตียน ไผเตียน เยียนเปียน เยียนเปียน เห็นเลี้ยน เห็นเลี้ยน หลายเส้น หลายเส้น แหล่เล่น แหล่เล่น หมดแล้วครับนะ เมื่อกี้ลูกที่ไหนอ่ะ หมดแล้ว တႆႈၽႆးတဵၼ်းဝႆႉတႃႉ။ တႆႈၽႆးတဵၼ်းဝႆႉတႃႉ။ တႆႈ သရႃႉဢႆ။ တႆ တႆႇ တႆႈ။ တဵၼ်း ၽႆး တႆႈၽႆးတဵၼ်း။ တႆႈၽႆးတဵၼ်း။ တႆႈၽႆး။ ထႆ ထႆႇ ထႆႈ ထႆး။ တဵၼ်း။ တဵင် တဵင်ႇ တဵင်ႈ တဵင်း။ ဝႆႉတႃႉ။ တႆႈၽႆးတဵၼ်းဝႆႉတႃႉ။ တႃ တႃႇ တႃႈ တႃး တႃႉ။ ယႃႇပေလဵၼ်ႈၽႆးလႄႈ။ ယႃႇပေလဵၼ်ႈၽႆးလႄႈ။ ယႃႇ ယႃႇ ယႃႇ။ ပေ ပေ။ ပိူၼ်ႈတႅမ်ႈသရႃႉမၼ်းဢွၼ်တၢင်း ဢိူဝ်ႈ လူး။ ပေ လဵၼ်ႈၽႆးလႄႈ။ လဵၼ်ႈၽႆးလႄႈ။ လဵင်ႇ လဵင်ႇ လဵင်ႈ။ ၽႆးလႄႈ။ ယႃႇပေလဵၼ်ႈၽႆးလႄႈ။ ၽႆးလႄႈ။ လႄႈ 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 လႄႈ။ ၵေႃ ၵူဝ် ၵူ ၵူဝ်ပဵၼ်ၶဵၼ်တေႃႇသူ။ ၵူဝ်ပဵၼ်ၶဵၼ်တေႃႇသူ။ ၵူဝ် သရႃႉဢူဝ်ႇ။ ၵူဝ် ပဵၼ်။ ပဵၼ် ၶဵၼ်။ ဢေႃႈ ၶဵၼ်။ ၵူဝ်ပဵၼ်ၶဵၼ်။ ၵူဝ်ပဵၼ်ၶဵၼ်။ တႅမ်ႈၶဵၼ်ၼႃႇ။ ၵူဝ်ပဵၼ်ၶဵၼ်။ ၵူဝ်ပဵၼ်ၶဵၼ်တေႃႇသူ။ တေႃႇသူ။ တေႃႇ သရႃႉယင်။ သရႃႉဢေႃ။ ဢိူဝ်ႈ သရႃႉဢေႃ။ တေႃႇ တေႃႇ။ သူ။ သူ။ ၵူဝ်ပဵၼ်ဢၼ်ႇတရၢႆႇ ၵူဝ်ပဵၼ်ဢၼ်ႇတရၢႆႇတေႃႇၽူၵ်ႈထိူဝ်ၼႃႇ။ ၵူဝ်ပဵၼ်ၶဵၼ်တေႃႇသူ။ ၵူဝ်ပဵၼ်ၶဵၼ်တေႃႇသူ။ ဢဝ်ၵဵၼ်ၶူဝ်းႁဝ်းမႃး။ ဢဝ်ၵဵၼ်ၶူဝ်းႁဝ်းမႃး။ ဢဝ် ထႃႈတႅမ်ႈထုၵ်ႉဝၼ်း ထုၵ်ႉဝၼ်းၵေႃႈ လိူမ်ႈၸမ်လႆႈယဝ်ႉၼေႃႈ။ ဢဝ် ၵဵၼ်။ ၵဵၼ်။ ၵဵၼ်ၵေႃႈၶိုဝ်းမူၼ်ႉဢႃႉ။ ဢဝ်မူၼ်ႉသိူဝ်ႈၽႃႈႁဝ်းမႃးၼႃႇ။ ၵဵၼ်။ ဢဝ်ၵဵၼ်ၶူဝ်း။ ၵဵၼ်ၶူဝ်း။ ၶူဝ်း။ ၵဵၼ်။ ဢိူဝ်ႈ။ ၵဵၼ်ၶူဝ်း။ ဢဝ်ၵဵၼ်ၶူဝ်း။ ၶူဝ် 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 ဢဝ်ၵဵၼ်ၶူဝ်း။ ႁဝ်းမႃး။ ႁဝ်းမႃး။ ႁဝ်း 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 ႁဝ်း။ ႁဝ်းၼႃႇ ႁဝ်းၼႃႇ။ ႁဝ်း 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 ႁဝ်း။ ဢဝ်ၵဵၼ်ၶူဝ်းႁဝ်းမႃး။ မႃး။ ယူႇယဵၼ်ယဵၼ်ပႂ်ႉထႃႈ။ ယူႇယဵၼ်ယဵၼ်ပႂ်ႉထႃႈ။ ယူႇ။ ယူႇယဵၼ်ယဵၼ်။ ယဵၼ်ယဵၼ်။ ယဵၼ်ယဵၼ်။ ပႂ်ႉထႃႈ။ ပႂ်ႉထႃႈ။ ပႂ်ႉ ပႂ်ႉထႃႈ။ ပႂ်ႉ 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 ပႂ်ႉထႃႈ။ ထႃႈ ထႃႈ ထႃႈ။ ယိုၼ်ႈတၢင်းၶၢင်ႈၼႃႇၶႃႈၼႃႇ။ ၵဵင်ႇၶိုၼ်ႈမႃးထုၵ်ႇဝၼ်းယဝ်ႉဝႃႈ။ လႅဝ်ၵေႃႈလႅဝ်လူၺ်ႈ။ တႆႈၾႆးတဵၼ်းဝႆႉတႃႉ။ တႆႈၾႆးတဵၼ်းဝႆႉတႃႉ။ ယႃႇပေလဵၼ်ႈၾႆးလႄႈ။ ယႃႇပေလဵၼ်ႈၾႆးလႄႈ။ ၵူဝ်ပဵၼ်ၶဵၼ်တေႃႇသူ။ ၵူဝ်ပဵၼ်ၶဵၼ်တေႃႇသူ။ ဢဝ်ၵဵၼ်ၶူဝ်းႁဝ်းမႃး။ ဢဝ်ၵဵၼ်ၶူဝ်းႁဝ်းမႃး။ ယူႇယဵၼ်ယဵၼ်ပႂ်ႉထႃႈ။ ယူႇယဵၼ်ယဵၼ်ပႂ်ႉထႃႈ။ တႆႈၾႆးတဵၼ်းဝႆႉတႃႉ။ တႆႈၾႆးတဵၼ်းဝႆႉတႃႉ။ ယႃႇပေလဵၼ်ႈၾႆးလႄႈ။ ယႃႇပေလဵၼ်ႈၾႆးလႄႈ။ ၵူဝ်ပဵၼ်ၶဵၼ်တေႃႇသူ။ ၵူဝ်ပဵၼ်ၶဵၼ်တေႃႇသူ။ ဢဝ်ၵဵၼ်ၶူဝ်းႁဝ်းမႃး။ ဢဝ်ၵဵၼ်ၶူဝ်းႁဝ်းမႃး။ ယူႇယဵၼ်ယဵၼ်ပႂ်ႉထႃႈ။ ယူႇယဵၼ်ယဵၼ်ပႂ်ႉထႃႈ။ တႆႈၾႆးတဵၼ်းဝႆႉတႃႉ။ တႆႈၾႆးတဵၼ်းဝႆႉတႃႉ။ ယႃႇပေလဵၼ်ႈၾႆးလႄႈ။ ယႃႇပေလဵၼ်ႈၾႆးလႄႈ။ ဢဝ်ၵဵၼ်ၶူဝ်းႁဝ်းမႃး။ ဢဝ်ၵဵၼ်ၶူဝ်းႁဝ်းမႃး။ ယူႇယဵၼ်ယဵၼ်ပႂ်ႉထႃႈ။ ယူႇယဵၼ်ယဵၼ်ပႂ်ႉထႃႈ။ เมื่อกี้ลุงอ่านผิด ลุงไปชี้ข้างบน ယူႇယဵၼ်ယဵၼ်ပႂ်ႉထႃႈ။ မႃး တူင်ႉတၵ်ႉပီႈၼွင်ႉ။ อย่าลืมกดไลค์ မွၼ်းမွၼ်းၵၼ်ၶႃႈ။ မွၼ်းမွၼ်းၶႃႈ။ อย่าลืม ၶဝ်ႈမႃးတူၺ်း ၶဝ်ႈမႃးႁဵၼ်းၸွမ်းၵၼ်ၼမ်ၼမ်ၶႃႈ။ ၶဝ်ႈမႃးႁဵၼ်းၸွမ်းၵၼ်ၼမ်ၼမ်ၶႃႈ။ လႄႈၵေႃႈ ယႃႇပေလိုမ်းၵူတ်းလၢႆႉ။ แล้วก็อย่าไปลืมกดไลค์ กดแชร์ กด Subscribe และอย่าลืมกดกระดิ่ง ดิ้งดิ้งดิ้ง ให้ช่องครูฟ้าใส Channel นะคะ ขอบคุณค่ะ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องครูฟ้าใส Channel นะคะ ขอบคุณค่ะ